တေလႆႈႁေႃးၵူႈၵေႃႉၼႆ ပေႃးဢမ်ႇႁေႃးၼႆ ဢမ်ႇလႆႈၵိၼ်ၼႃႇ။ ၼႂ်းမိူဝ်ႈပီႈသၢင်တိုၵ်ႉႁေႃးၵႂၢမ်း မိူဝ်ႈတေၵိၼ်ၶဝ်ႈယူႇၼၼ်ႉ ဢၢႆႈၸွႆႉၶႃဢၢႆႈၶတ်းၼႆႉၵေႃႈ သမ်ႉလၵ်ႉသႂ်ႇၺၢၼ်ႇၵၼ်။ ဢၢႆႈၸွႆႉလႄႈ ဢဝ်ၶဝ်ႈထွၵ်ႇသႂ်ႇတႂ်ႈဝၢၼ်ႇၵိၼ်ၶဝ်ႈၶဝ်ၼၼ်ႉသေယဝ်ႉ ႁဵတ်းၵႅင်ႈမႃးႁေႃး ဢဝ်သူပ်းတူင်ႉၵႂႃႇတူင်ႉမႃးသေၵဝ်ႇ။ ပီႈသၢင်လၢႆးသႂ် လႆႈပႆႇႁူႉတူဝ်ႁေ ဝႃႈဢၢႆႈၸွႆႉၶဝ် လၵ်ႉဢဝ်ၶဝ်ႈသဵင်ႇဝႆႉပႅတ်ႈမၼ်း။ ဢၢႆႈၸွႆႉၶႃၵေႃႈ ႁဵတ်းၵႅင်ႈၼမ်ႉတဵမ်တူဝ်ႁေ ႁေႃးၵႂႃႇႁေႃးမႃး ႁေႃးယဝ်ႉယဝ်ႉႁေ ၵမ်းၼႆႉလႆႈ ဢလူဝ်း ထိုင်ၶၢဝ်းယၢမ်းၵိၼ်ယဝ်ႉႁေ။ ၶဝ်ႈႁေႃးႁၢႆၵၢင်လႂ်ၼႆႉမႃး ဢလူဝ်း ၸႂ်လၢႆးယဝ်ႉၼႆႉ မိူဝ်ႈၵႆႈတဵမ်တိုၵ်းလူးၼႆႉ။ ႁၢႆၵၢင်လႂ်ၼႆႉမႃး ႁႃး ၵေႃႈဢမ်ႇလႆႈဢဝ်လူးၼႆႉ မိူဝ်ႈၵႆႈတဵမ်ပိုတ်ႇလူးၼႆႉ ၸွႆႈၵႅင်ႈပိုတ်ႇတူၺ်းတႂ်ႈၼၼ်ႉၼႆႉၵေႃႈဢမ်ႇမီး ႁႃး ၵေႃႈဢမ်ႇလႆႈလဝ်ႈသဵင်လူး။ လူဝ်း တွင်ႉမႆႈၶဝ်ႈၼေႃႈၼႆႉ ယူႇႁဵတ်းၼႆၼႆႉမႃး မၼ်းၸႂ်လၢႆးၼႆႉမႃး ၽႂ်လႄႈတၼ်းမႃးလၵ်ႉၵႂႃႇၼႆႉမႃး ႁဝ်းလပ်းတၢႆႁေႃးၵမ်ႉဝႆႉၼႆႉ။ လူဝ်း ၵႅၵ်ႈဝႃႈၵႅၵ်ႈၵေႃႈဢမ်ႇလႆႈဢဝ် ၵဝ်ၵေႃႈဢမ်ႇႁၼ်ဝႃႈၽႂ်မႃးဢဝ်ၼႆႉ တူၺ်းၼႃႈ။ ဢၢႆႈၸွႆႉၵေႃႈ ႁဵတ်းၵႅင်ႈဢမ်ႇႁူႉဢမ်ႇႁၼ်သေ ၼႆႉ ပီႈသၢင်လၢႆးသႂ်တႆးၵေႃႈ ၸႂ်လမ်ၼႃႇယဝ်ႉ။ ၶိူဝ်းသွင်ၵေႃႉၼႆႉၵူၺ်း ၵဝ်ထၢင်ႇတႄႉ ဝႃႈၼႆ ၶႂ်ႈလၵ်ႉထၢင်ႇၶႃႈယူႇၵူၺ်းၼႃႇ ဢမ်ႇႁၼ်တႂ်ႈတႃလႄႈ ဢမ်ႇၸၢင်ႈႁိုဝ်ၼႄးလႄႈ ၸႂ်ႉၶႃမိူဝ်းၵႂႃႇပႅတ်ႈယဝ်ႉ။ ဢၢႆႈၸွႆႉၶႃဢၢႆႈၶတ်းၵေႃႈ ယုၵ်ႉဢဝ်ၽိူၼ်လႄႈတင်း ဝၢၼ်ႇၶဝ်ႈၶဝ်မိူဝ်းပႅတ်ႈယဝ်ႉ။ ၵႅၵ်ႈဝႃႈၵႅၵ်ႈၶႃသွင်ၵေႃႉၼႆႉမေႃႈ ဝႃႈၼႆ ဢၢႆႈၸွႆႉၶႃဢၢႆႈၶတ်းတႄႉ မႃးယဝ်ႉႁေ ဢဝ်တင်းဝၢၼ်ႇၶဝ်ႈလႄႈတင်းၽိူၼ်ၵိၼ်ၶဝ်ႈၶႃသေ ပီႈသၢင်ၼႆႉၵေႃႈ ၸႂ်လမ်ၼႃႇယဝ်ႉ လႅၼ်ႈၶဝ်ႈလႅၼ်ႈဢွၵ်ႇႁိူၼ်းယူႇယဝ်ႉဝႃႈႁေ ဢၢႆႈၸွႆႉၶႃတႄႉ ၸူမ်းယုမ်ႉၶူဝ်ပီႈၸႂ်ယဝ်ႉ ၵမ်းၼႆႉ ဢလူဝ်း တူပ်းမိုဝ်းၵၼ်ပၢပ်ႇ လူဝ်း ႁႃးၼႆႉတႄႉ မေႃႁဵတ်းၼႃႇ လူင်ၼႆႉၼေႃႈ ဝႃႈၼႆ။ ပေႃးႁဝ်းၵိၼ်သၢမ်ၵေႃႉၼႆႉ မၼ်းဢိမ်ႇလူင်မေႃႈ ဝၢၼ်ႇၶဝ်ႈတၼ်းၼႆႉၵေႃႈ မေႃႈၵေႃႈၵိၼ်လူင်ဝႃႈ ၵိၼ်လူင်ၼႆႉမေႃႈ ဝႃႈၼႆ။ ဢၢႆႈၸွႆႉၶႃဢၢႆႈၶတ်းတႄႉ လႅၼ်ႈမႃးယဝ်ႉႁေ လႅၼ်ႈမႃးယဝ်ႉႁေ ယိပ်းတင်းဝၢၼ်ႇၶဝ်ႈႁေ လႄႈ ယိပ်းတင်းၽိူၼ်ၵိၼ်ၶဝ်ႈဢၼ်ႁေဢၼ်ႁေ ဢလူဝ်း ပၢပ်ႇမိုဝ်းၵၼ်ထႅင်ႈၵမ်း ၶိုၵ်ႉတေၸႂ် ၶိုၵ်ႉထူၼ်ႈယဝ်ႉၼႆ ႁႃးလႆႈ ဢၢႆႈၸွႆႉဢိူၺ်း မီးလႄႈမႃး လႄႈ လႄႈ ထွၵ်ႇ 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 ဢလူဝ်း သုမ်းၺၢၼ်ႇႁႃးဢိူဝ်ႈၼေႃႈ တၢၼ်ႇတၢၼ်ႇမၼ်းတႄႉ ဝႃႈၼႆ။ ဢၢႆႈၸွႆႉၵေႃႈ ဢဝ်ထွၵ်ႇသႂ်ႇၼႂ်းဝၢၼ်ႇၶဝ်ႈသေ ယဝ်ႉၵေႃႈ လၢတ်ႈဢၢႆႈၶတ်းဝႃႈ မႃးၵဝ်ၸိမ်းတူၺ်း ဢၼ်တၢင်းမိူဝ်းၼႃႈ ဝႃႈၼႆ။ ဢၢႆႈၸွႆႉၵေႃႈ ၸိမ်းတူၺ်းသေယဝ်ႉ ဢလူဝ်း ဝၢၼ်ႇၵျႃႉမေႃႈ ယၢင်ႇၼႆဝႃႈ ဢၢႆႈၸွႆႉသမ်ႉ ၵိၼ်ၺႃးဢီႈယႃတၢႆလိုမ်းဝႃႈႁေ ၵမ်းၼႆႉတႄႉ ဢလူဝ်း ဢၢႆႈၶတ်းၵေႃႈ ပဵၼ်ဢၼ်ၸႂ်ဢမ်ႇလီမႃး ဢလူဝ်း ၸႂ်လၢႆးၼႃႇ ဢၢႆႈၸွႆႉတၢႆလိုမ်းႁႃႉၼႆမႃး တၢႆတႄႉႁႃႉၼႆ ဝႃႈၼႆ။ မၼ်းၵိၼ်ၺႃးဢီႈယႃႁႃႉမႃး ၸႂ်လၢႆးဢမ်ႇလီၵိၼ်ၼႆ ဢမ်ႇလီၵိၼ်ၼႆ ဝႃႈၼႆ။ ဢၢႆႈၶတ်းၵေႃႈ သွင်ႇပႅတ်ႈယဝ်ႉႁေ ၸႂ်လၢႆးမၼ်းယင်း ပေႃးၵဝ်ၵိၼ်ၼႆ ၵဝ်တေတၢႆၸွမ်းမၼ်းဢိူဝ်ႈၼႆ ပေႃးၵဝ်ယူႇၸွမ်းဢၢႆႈၸွႆႉတႄႉ ဢမ်ႇၸႂ်ႈၼႆ ၵမ်းပိူၼ်ႈတေၼႄၵဝ်ၶႃႈႁႅမ်မၼ်းဢိူဝ်ႈၼႆ လူဝ်ႇလႅၼ်ႈပၢႆႈမႃး ဝႃႈၼႆ။ ဢၢႆႈၸွႆႉတႄႉ လုၵ်ႉၶိုၼ်ႈမႃး ဝၢႆႇတူၺ်းၸွမ်းႁိမ်းႁွမ်းၼႆႉ ဢၢႆႈၶတ်းၵေႃႈ ဢမ်ႇႁၼ်ဢၼ်ၼႆႉမႃး ၵွင်ႈဢဝ်ၼႆႉ ၶိုၼ်းမႄးသႂ်ႇၶႅပ်းတိၼ်မၼ်းၼႆႉ လုၵ်ႉမႃးၸုၵ်းႁေ ၵေႃႈပႆဢွၵ်ႇမႃး ဝၢႆႇတူၺ်းဢဝ်တၢင်းၼႆႉၵေႃႈ ဢမ်ႇမီးၽႂ်ယဝ်ႉၼႆမႃး ၶိုၼ်းဝၢႆႇတူၺ်းၽၢႆႇၼႆႉၵေႃႈ ဢမ်ႇႁၼ်ၽႂ်ၼႆ မႅၼ်ႈယဝ်ႉ ၵမ်းမႂ်ႇတႄႉ မႅၼ်ႈယဝ်ႉမႂ်း တင်းၵဝ်ဢိုပ်းၶဝ်ႈမႃး 3 ဝၼ်းၼႆႉ ၵႂႃႇႁႃလၵ်ႉၵိၼ်ၵေႃႈလႄႈ ၵေႃႈဢမ်ႇလႆႈၵိၼ်ၼႆ ၵမ်းမႂ်ႇတႄႉ ၵိၼ်တဵမ်တီႈယဝ်ႉၵႃႈၵဝ်တႄႉ ဝႃႈၼႆ။ ဢၢႆႈၸွႆႉၵေႃႈ မႃးၼင်ႈသေ ၵိၼ်ႁင်းၵူၺ်းမၼ်း ယုမ်ႉၸုတ်ႉၵုတ်ႉၸုတ်ႉၵၢတ်ႈယူႇယဝ်ႉႁေ ဢလူဝ်း ၼိူဝ်ႉၵႆႇဢမ်ႇတွၼ်ႉငၢႆႈပေႃးမေႃႈ ၵႂႃႇႁႃလၵ်ႉမိူဝ်ႈၵႃႈလႂ်ၵေႃႈ ဢမ်ႇလႆႈၵိၼ်မႂ်း ဝႃႈၼႆ။ ဢၢႆႈၸွႆႉလၢၵ်ႈၸေႃႉမၼ်းဢွၵ်ႇမႃး ၵိၼ်တဵမ်တီႈၵႃႈၵဝ်တႄႉ ၵမ်းမႂ်ႇ ဢလူဝ်း ဝၢၼ်ဝၢၼ်မေႃႈ သင်မီးသၢဝ်ဢၼ်မႃးၵိၼ်ၸွမ်းၵဝ်တႄႉ ဝၢၼ်ပေႇၸႂ်ၼႄႇ။ ဢၢႆႈၸွႆႉ ပႆႇမီးဝၼ်းၼႆႉထႅင်ႈ ဢလူဝ်း မၢင်ႇႁူတင်းဝၼ်း ဢဝ်ႁေ ၶိုၼ်းႁူလူမ်ငႄႈ ၵမ်းမႂ်ႇတႄႉ ဢလူဝ်း ပတ်းမိုဝ်းပတ်းသိူဝ်ႈ ဢဝ်မိုဝ်းမႃးၸဵတ်ႉသိူဝ်ႈထႅင်ႈၼေႃႈ သွင်ႇယဝ်ႉ ၵမ်းမႂ်ႇတႄႉ မိူဝ်ႈၵိၼ်ဢိမ်ႇၵိၼ်တဵမ်ဢဝ်ၵေႃႈလႆႈ ဝႃႈၼႆ။ လႄႈ ပီႈသၢင်ႇလၢႆးသႂ်တႆးၼႆႉၵေႃႈ မႃးတၢင်ႇတၢင်းၽိတ်းဢယၢဝ်းထႅင်ႈယဝ်ႉႁေ ဢလူဝ်း ၵဝ်ႁၼ်သွင်တႃမႂ်း ၵဝ်လၵ်ႉထၢႆႇဝီႇတီႇဢူဝ်ႇဝႆႉၼႆႉ မႂ်းဢမ်ႇႁၼ်ဢၼ်ၼႆႉ မႂ်းလႃႈလီႈႁဵတ်းၼႆႉ မႂ်းလၵ်ႉမႃးသႂ်ႇယႃႈၼႂ်းၶဝ်ႈႁဝ်း ဢမ်ႇၸႂ်ႈ ဝႃႈၼႆ။ ပီႈသၢင်ႇၼႆႉၵေႃႈ ထွတ်ႇဢဝ်သၢႆဢွၵ်ႇမႃး ပၢပ်ႇ မႂ်းဢမ်ႇၺႃးၵိၼ်လႆႈမႂ်း ပၢပ်ႇ ႁဵတ်းၼႆမႂ်း ဢၢႆႈၸွႆႉပႆမႃး ႁၼ်သႂ်ႇၺႃးဢဝ်လီလီဝႃႈႁေ ဢလူဝ်း မၼ်းႁႅမ်ၵၼ်ဢီႈသင်ၼႆမႃး ဝႃႈၼႆ။ ဢၢႆႈသၢင်ႇလၢႆးသႂ်တႆး ၸႂ်လမ်ပီႈၸႂ်ဝႃႈ ဢၢႆႈၸွႆႉပႆၶဝ်ႈမႃး ဢူဝ်း ႁဵတ်းသင် ႁဵတ်းသင် ပီႈသၢင်ႇ ႁဵတ်းသင် ဢၢႆႈၼႆႉ မၼ်းႁဵတ်းသင်ၼႆ ပီႈသၢင်ႇမႃးႁႅမ်ၼႆ ဢၢႆႈၼႆႉ မႂ်းပိုတ်ႇတူၺ်းၼႃႈ ၼႆႉ မႂ်းတွင်ႈႁၼ်ၼႆႉ မၼ်းႁဵတ်းသင် မႂ်းတွင်ႈႁၼ် ၼႆႉ မၼ်းလၵ်ႉဢဝ်ဢီႈယႃတၢႆမႃးသႂ်ႇၼႂ်းၶဝ်ႈႁဝ်း ႁဵတ်းၼႆၼႆမႂ်း ၵတ်ႉၵႃႇလႃႇ ႁဝ်းဢမ်ႇတၼ်းလႆႈၵိၼ်သေၵေႃႉ သႂ်ႇယဝ်ႉၵေႃႈ မၼ်းယဝ်ႉဢွၵ်ႇမႃးပၼ်ႁဝ်းႁႃႉ ၼၼ်ႉၵေႃႈ မၼ်းလဝ်ႈၵႂႃႇပႅတ်ႈႁိုဝ် ၼႆႉ တူၺ်းလႄႈ တူၺ်းလႄႈ မိူဝ်ႈႁဝ်းတေၵိၼ်ၵၼ်သၢမ်ၵေႃႉၼၼ်ႉ တင်းမႂ်းႁေ ၵဝ်ႁေ ဢၢႆႈၶတ်းႁေ ၼႆႉလူးဢၢႆႈ မၼ်းပဵၼ်မႂ်းၼႆယဝ်ႉ မိူဝ်ႈႁဝ်းထိုင်ၵႅမ်မႃးႁေႃးၵႂၢမ်းၵိၼ်ၶဝ်ႈၼၼ်ႉ ဢၢႆႈၼၼ်ႉၼႃႇ မၼ်းလၵ်ႉသႂ်ႇယႃႈ ဢလူဝ်း ၵဝ်ၵိၼ်ႁင်းၵူၺ်းၵဝ်ၼႆႉ ၺႃးယႃႈတၢႆႁႃႉ တီႈႁႃႉၼႆမႃး ဢၢႆႈၸွႆႉၵေႃႈ ဢမ်ႇၸႂ်ႈလၢႆးမၼ်းယဝ်ႉ ၸႂ်လမ်ပီႈၸႂ်ယဝ်ႉ ဢၢႆႈၼႆႉ မၼ်းလႃႈလီႈႁဵတ်းဢဝ်ၼႆ ဢူၺ်း ပီႈသၢင်ႇ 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 မႃး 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 မိူဝ်ႈလႂ်မိူဝ်ႈတေတၢႆၵေႃႈ မႃးၵဝ်ယွၼ်း ႁႅမ်ပၼ်မၼ်းႁႂ်ႈပဵင်းပေႃးၸႂ်ၵဝ်ၵွၼ်ႇလူး ဝႃႈၼႆ ၸွႆႉၵေႃႈ ဢဝ်သၢႆ ဢမ်ႇ မၼ်းဢၢႆႈယၢဝ်းၼႆႉ ဢၢႆႈယၢဝ်းၺႃးၵိၼ်ၶၼ်မၼ်းၺႃး ဢၢႆႈၸွႆႉဢဝ်သၢႆၵႅတ်ႉၽၢတ်ႇပၼ်မၼ်း။